မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ လွင်ႈတၢင်းယၢပ်ႇၽိုတ်ႇ ၵူၼ်းပၢႆႈၽေး ၼႂ်းမိူင်းတႆးၼႆႉၶႃႈဢေႃႈ။ ၵူၼ်းပၢႆႈၽေး ယၢပ်ႇၽိုတ်ႇလိူဝ်ႁႅင်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ မၢင်ၸိူဝ်း ၶဝ်ႈတႃႇတေၵိၼ်ၵူၺ်းၵေႃႈ ဢမ်ႇမီးယဝ်ႉ ႁႂ်ႈၼႆၶႃႈဢေႃႈ။ တေပွၵ်ႈႁိူၼ်းၵေႃႈ သမ်ႉဢမ်ႇပႆႇၸၢင်ႈ ဝႃႈၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2025 ၼႆႉ ၶၢဝ်းယၢမ်းၵၢင်ၼႂ် 9 မူင်းၶႃႈၼေႃႈ တၢင်းၸုမ်းသိုၵ်း PNO ၶဝ်ၼႆႉ လႆႈတဵၵ်းၶၢၼ်းႁွင်ႉဢဝ် ပီႈၼွင်ႉၵူၼ်းပၢႆႈၽေး ဝၢၼ်ႈလိၼ်ပူၵ်ႇတႅၵ်ႇ ဝၢၼ်ႈႁူဝ်ပၢင်ႇၶဝ် ၼိုင်ႈႁိူၼ်းလႂ်ၼိုင်ႈၵေႃႉ ယူႇဝႆႉ ပၢႆႈၽေးဝႆႉ ယူႇတီႈလႂ်ၵေႃႈ တေလႆႈမႃးၶိုၼ်ႈႁွတ်ႈပၢင်ၵုမ် တီႈဝတ်ႉဢွင်ႇၶျၢမ်းသႃႇ ဢမ်ႇမႃးဢမ်ႇလႆႈ ဝႃႈႁဵတ်းၸိူင်ႉၼႆၶႃႈ။ တီႈၼႂ်းပၢင်ၵုမ်ၼၼ်ႉၼႆၵေႃႈ လၢတ်ႈဝႃႈ သင်ဝႃႈၶႂ်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း ပေႃးဝႃႈၼႆၸိုင် တၵ်းတေလႆႈႁဵတ်းသိုၵ်း PNO ပႂ်ႉဝၢၼ်ႈတႃႇ 30 ၵေႃႉ။ သင်ဝႃႈႁဵတ်းၸိူင်ႉၼႆ ၸင်ႇတေပၼ်ၶႂၢင်ႉၵူၼ်းဝၢၼ်ႈ ပွၵ်ႈၶိုၼ်းႁိူၼ်းယေးၽႂ်မၼ်း။ သင်ဢမ်ႇႁဵတ်း ပေႃးဝႃႈၼႆၸိုင် တိုၼ်းဝႃႈဢမ်ႇပၼ်ပွၵ်ႈႁိူၼ်းၼႆ ႁူဝ်ၼႃႈသိုၵ်း ပူဝ်ႇမူး ၽူႈမီးၸၼ်ႉ ၵေႃႉၼိုင်ႈ လၢတ်ႈၼင်ႇၼႆၼႆၶႃႈ။ မိူၼ်ၼင်ႇ ပေႃးဝႃႈမီးလင်ႁိူၼ်း 200 လင်ၶႃး ပေႃးဝႃႈၼႆၸိုင် တေလႆႈႁဵတ်းသိုၵ်းပႂ်ႉဝၢၼ်ႈၼႆႉ 30 ၵေႃႉသေ ပၼ်ႇပူတ်းၵၼ်ပႂ်ႉယၢမ်း ပႂ်ႉဝၢၼ်ႈၵႂႃႇ။ ဢၼ်ပဵၼ်ပီႈၼွင်ႉဝၢၼ်ႈမွၵ်ႇသူမ်ႈၶွၼ် ဝၢၼ်ႈၼမ်ႉတူၵ်းတႄႉၵေႃႈ လႆႈႁဵတ်းသိုၵ်းပႂ်ႉဝၢၼ်ႈလႄႈ ၶဝ်လႆႈပွၵ်ႈၶိုၼ်းႁိူၼ်းၵမ်ႈၽွင်ႈယဝ်ႉ။ ဝၢၼ်ႈလိၼ်ပူၵ်ႇတႅၵ်ႇတႄႉ ပႆႇၽွမ်ႉတႃႇတေႁဵတ်းလႄႈ လႆႈတွင်းပၢၼ်ႇဝႆႉတီႈၶဝ်ၸူဝ်ႈၶၢဝ်းသေ ဢမ်ႇၶၢမ်ႇပွၵ်ႈၶိုၼ်းႁိူၼ်းယေးၵၼ် ယွၼ်ႉၵူဝ်လႆႈႁဵတ်းသိုၵ်းပႂ်ႉဝၢၼ်ႈ။ မၼ်းဢမ်ႇလွတ်ႈၽေးၼႆသေၵေႃႈ တိုၵ်ႉပၢႆႈၽေးယူႇဝႆႉတီႈ ဝၢၼ်ႈပေႃႈမျႃး ဝၢၼ်ႈမွၵ်ႇပီႇ ဝၢၼ်ႈၵုင်းၶၢၼ် ဝၢၼ်ႈလိၼ်လမ် ၸဵမ်ၸိူဝ်းၼႆႉ။ ဝၢႆးပၢင်ၵုမ်ယဝ်ႉၼႆ ၶဝ်လၢတ်ႈတီႈၵူၼ်းဝၢၼ်ႈထႅင်ႈဝႃႈ ယႃႇပၼ်ၶၢဝ်ႇႁူဝ်ႈဢွၵ်ႇ ယႃႇပၼ်ၶၢဝ်ႇတီႈၽူႈသိုဝ်ႇၶၢဝ်ႇလႃးလႃးသင် ဢွၵ်ႇသူပ်းၽႂ်ၵေႃႈ ၵေႃႉၼၼ်ႉတၵ်းလႆႈၺႃးၵိၼ်ဢမ်ႇႁၢင်ႉ ဝႃႈႁဵတ်းၸိူင်ႉၼႆၼႆ ၵူၼ်းပၢႆႈၽေးၵေႃႉၼိုင်ႈလၢတ်ႈၼႄၼင်ႇၼႆ။ လွင်ႈတၢင်းယၢပ်ႇၵိၼ်းၸႂ်ၵူၼ်းဝၢၼ်ႈတႄႉၵေႃႈ ယွၼ်ႉပဵၼ်ၶၢဝ်းၽုၵ်ႇသွမ်ႈလႄႈ ပဵၼ်ၵူၼ်းႁဵတ်းၵိၼ်ၵၢၼ်သူၼ် ၵၢၼ်ႁႆႈၵၢၼ်ၼႃး သိုဝ်ႈသိုဝ်ႈယူဝ်းယူဝ်းၵူၺ်း ႁိုဝ်တေၶႂ်ႈႁဵတ်းသိုၵ်း ၵမ်ႈၽွင်ႈၽုၵ်ႇသွမ်ႈဝႆႉ ဢိတ်းဢွတ်း လူဝ်ႇမိူဝ်းလုမ်းလႃးလႄႈ ၶဝ်ဢမ်ႇပၼ်မိူဝ်း တႃႇတေၵိၼ်လဵင်ႉတွင်ႉၵႂႃႇတၢင်းၼႃႈတႄႉၵေႃႈ ဢမ်ႇၸၢင်ႈၸႂ်ယႂ်ႇၽႂ် လႆႈမႆႈၸႂ်ဝႆႉယူႇတႄႉတႄႉယဝ်ႉၼႆဢေႃႈ။ ၽွင်းပၢႆႈၽေးဝႆႉၼႆႉ မီးပီႈၼွင်ႉဝၢၼ်ႈမွၵ်ႇပီႇ ဝၢၼ်ႈလိၼ်လမ် ၸုမ်းၵူၼ်းၼုမ်ႇတႆးယွင်ႁူၺ်ႈ ႁပ်ႉပုၼ်ႈၽွၼ်းၸွႆႈထႅမ်ဝႆႉ ၸွႆႈထႅမ်ပၼ်ၶဝ်ႈသၢၼ် ၼမ်ႉမီႇၼမ်ႉမၼ်း ၽႃႈယၢင် မူဝ်းၵႃႇ ၸဵမ်ၸိူဝ်းၼႆႉဢေႃႈၼႆၶႃႈ။ ၵူၼ်းပၢႆႈၽေးၵေႃႉၼိုင်ႈလၢတ်ႈၼႄဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လူဝ်ႇတၢင်းၸွႆႈထႅမ်ၼမ်တႄႉတႄႉၶႃႈ။ ယွၼ်ႉပိူဝ်ႈဝႃႈ လႆႈဢွၵ်ႇပၢႆႈမႃး လၢႆတီႈလၢႆတၢင်း ၶၢဝ်းတၢင်းႁိုင် ငိုၼ်းတွင်းၸိူဝ်းၼႆႉၵေႃႈ ဢမ်ႇၶႂ်ႈမီးယဝ်ႉ။ လွင်ႈၵိၼ်ယမ်ႉ ၶဝ်ႈသၢၼ် ၼမ်ႉမီႇၼမ်ႉမၼ်းၵေႃႈ ဢမ်ႇၶႂ်ႈမီးယဝ်ႉ။ ပၢႆးယူႇလီ ၵူၼ်းထဝ်ႈ ၵူၼ်းဢႃႇယုယႂ်ႇလႄႈ လုၵ်ႈဢွၼ်ႇ မႄႈပုမ်လူင်ၸိူဝ်းၼႆႉၵေႃႈ ထူပ်းဝႆႉလွင်ႈတၢင်းယၢပ်ႇၽိုတ်ႇလိူဝ်ႁႅင်းၶႃႈဢေႃႈ။ မၢင်ၵေႃႉၼႆႉ ဢမ်ႇမီးၶဝ်ႈတႃႇတေႁုင်ၵိၼ်ယဝ်ႉၶႃႈ။ ငိုၼ်းတႃႇတေၸၢႆႇ သိုဝ်ႉၶူဝ်းၶွင်ၸႂ်ႉတိုဝ်းၵူႈမိူဝ်ႈဝၼ်းၵေႃႈ ဢမ်ႇမီးယဝ်ႉၶႃႈဢေႃႈ။ လႆႈပၼ်ၵၼ်ၵူႈၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းႁိုင်တႄႉၵေႃႈ မၼ်းၵေႃႈသမ်ႉမီးလွင်ႈတၢင်းယၢပ်ႇၽိုတ်ႇၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈတႄႉၵေႃႈ မီးသင်ၵေႃႈၸွႆႈထႅမ်ၵၼ် ၸႃႉႁူမ်ႈလီ ၶီႁူမ်ႈသိူဝ်း ဢဝ်ၵၼ်ဝႃႈပႃးၵၼ်ပဵၼ် တႃႇလွတ်ႈၽေးၶဵၼ် ပၢင်တိုၵ်းၼႆၶႃႈဢေႃႈ။ ၵေႃႈၸွႆႈၵၼ်ၼႆ ၵူၺ်းၵႃႈဝႃႈ သမ်ႉလႆႈပၢႆႈတီႈၼိုင်ႈယဝ်ႉတီႈၼိုင်ႈ ၶၢဝ်းတၢင်းႁိုင်လႄႈ မၼ်းၵေႃႈယၢပ်ႇၸႂ်တႄႉယဝ်ႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းမႅတ်ႉတႃႇထိုင် ၽူႈမီးၼမ်ႉၸႂ် ၸဝ်ႈတႃႇၼႁဝ်းၶဝ် ၶႅၼ်းတေႃႈၸွႆႈထႅမ်ပၼ်သေၵမ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၼႆၵေႃႈ ၵူၼ်းပၢႆႈၽေးလၢတ်ႈၶႃႈၼေႃႈ။ တႃႇတေၵပ်းသိုပ်ႇၸွႆႈထႅမ်ၼၼ်ႉသမ်ႉၼႆၶႃႈဢေႃႈ။ ၵပ်းသိုပ်ႇၸွႆႈထႅမ်လႆႈတီႈ ၸုမ်းၵူၼ်းၼုမ်ႇတႆးယွင်ႁူၺ်ႈ မၢႆၾူၼ်း 094-5804-0996 လႄႈ မၢႆၾူၼ်း 094-0162-3749 ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈဢဝ်မႃးတီႈ ဢၼ်ၵူၼ်းပၢႆႈၽေးၶႃႈၼေႃႈ ပိူၼ်ႈၵေႃႈလၢတ်ႈၼႄၼင်ႇၼႆၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇႁပ်ႉႁူႉ ႁဵဝ်ၵေႃႈ ၸၢင်ႈလႆႈၸွႆႈထႅမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ဢၼ်ၼႆႉမၼ်းပဵၼ်ၽဝၸၢတ်ႈပၢၼ်ၵူၼ်းမိူင်းတႆး ဢၼ်တီႈလႆႈႁူပ်ႉထူပ်းၺႃးယူႇ မိူဝ်ႈလဵဝ်ၼႆႉၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးထွမ်ႇတူၺ်း မိူၼ်ႁၢင်ႈဝႃႈဢမ်ႇၶႂ်ႈယုမ်ႇၶႃႈၼေႃႈ ၵူၺ်းၵႃႈဝႃႈပဵၼ်လွင်ႈတႄႉၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈ ဢမ်ႇလႆႈႁဵတ်းၵၢၼ်ၼႆ တႃႇၵိၼ်တႃႇယမ်ႉၼႆၶႃႈၵေႃႈၼေႃႈ ယၢပ်ႇၽိုတ်ႇလိူဝ်ႁႅင်းၼႆဢေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလွင်ႈတူင်ႉၼိုင် သိုၵ်းမၢၼ်ႈႁူမ်ႈတင်းသိုၵ်းပဢူဝ်း PNO ႁဵတ်းပၢင်သွၼ်ၵၢၼ်သိုၵ်း ၶၢဝ်းပွတ်းသေၵေႃႈ သူင်ႇၼႃႈသိုၵ်းၼႆၶႃႈ။ လႆႈႁူႉၸွမ်းၶၢဝ်ႇပိုၼ်ႉတီႈဝႃႈ သိုၵ်းမၢၼ်ႈႁူမ်ႈတင်းသိုၵ်းပျီႇတူႉၸိတ်ႉပဢူဝ်း PNO PNA ၽိုၵ်းပၢင်သွၼ်ၵၢၼ်သိုၵ်း ၶၢဝ်းပွတ်း ပၼ်ၵူၼ်းၼုမ်ႇပဢူဝ်း ဢၼ်မီးၼႂ်းဢိူင်ႇဝၢၼ်ႈၼွင်တေႃး တီႈၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉသေ သူင်ႇၵႂႃႇၼႃႈသိုၵ်း ႁဵတ်းၸိူင်ႉၼႆဢေႃႈ။ ၵူၼ်းပၼ်ၶၢဝ်ႇၵေႃႉၼိုင်ႈလၢတ်ႈဝႃႈ ၶဝ်ၵဵပ်းၵူၼ်းၼုမ်ႇဝၢၼ်ႈ ဢၼ်ပဵၼ်ဝၢၼ်ႈမၢၼ်ႈဢွင်ႇ၊ တပ်ႉၵျႃး၊ တပ်ႉၵျႃႉ၊ ယေႇဢူး ၼႂ်းဢိူင်ႇၼွင်တေႃးသေ ပၼ်ပၢင်သွၼ်ယဝ်ႉၵေႃႈ သူင်ႇၵႂႃႇတီႈမိူင်းပၢႆးၾၢႆၶုၼ် ဢၼ်ပဵၼ်ပၢင်တိုၵ်းယူႇယၢမ်းၽွင်းတေႃႈလဵဝ်ၼႆႉၶႃႈဢေႃႈ။ ၵူၼ်းၼုမ်ႇဢၼ်ပႃးၵႂႃႇ မိူဝ်ႈဝၼ်းလႂ်ၼႆႉၵူၺ်းၶႃႈ လႆႈႁူႉဝႃႈ ၶဝ်ပေႃးလႆႈၵႂႃႇပႂ်ႉယၢမ်းတီႈၼႃႈသိုၵ်းယူႇယဝ်ႉ ႁဵတ်းၼႆဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ဝၢၼ်ႈပဢူဝ်းဢၼ်မီးတီႈၼႂ်းမိူင်းတႆးပွတ်းၸၢၼ်း ၸိူဝ်းပဵၼ် ၼႃႈတီႈပျီႇတူႉၸိတ်ႉပဢူဝ်း PNO ၶဝ်ၵုမ်းၵမ်ၼႆႉ ၶဝ်တေၵႆႉၵဵပ်းၵူၼ်းသိုၵ်းမႂ်ႇသေၵေႃႈ ပေႃးဝႃႈဢမ်ႇမီးၵူၼ်းၵႂႃႇၼႆ လႆႈထၢမ်းငိုၼ်း ႁဵတ်းၸိူင်ႉၼႆၶႃႈ။ ၵူၼ်းၼုမ်ႇပဢူဝ်းၵေႃႉၼိုင်ႈလၢတ်ႈၼႄဝႃႈ ဢမ်ႇမီးၽႂ်လႂ်ၶႂ်ႈၵႂႃႇၶႃႈ၊ ပေႃးၵူၼ်းဢမ်ႇၵႂႃႇၸွမ်းလႆႈၼႆၵေႃႈ တေလႆႈသႂ်ႇငိုၼ်းပၼ်။ ၼႂ်းၼႃႈတီႈသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၵုမ်းၵမ်ၼႆႉ ပေႃးႁိူၼ်းလႂ်မီးၵႃးၵေႃႈ လႆႈသႂ်ႇပၼ်ၶွၼ်ႇၵႃး၊ ၶွၼ်ႇၼႃးၵေႃႈ လႆႈသႂ်ႇၸွမ်းဢေႇၵႃႉမၼ်း ႁဵတ်းၼႆၼႃႇ။ ၽုၵ်ႇယႃႈယႃၵေႃႈ လႆႈသႂ်ႇပၼ်ၶွၼ်ႇၶဝ်၊ ၵႃႈၸရိပ်ႈၶဝ် ၶဝ်ႈၼမ်ႉတၢင်းၵိၼ် တႃႇၵူၼ်းသိုၵ်းၶဝ်ၵေႃႈ လႆႈပၼ်။ ၵူၼ်းၼုမ်ႇဢၼ်ၵႂႃႇမိူင်းထႆးၸိူဝ်းၼၼ်ႉၵေႃႈ ဢမ်ႇလွတ်ႈလႆႈပၼ်မႃးဢေႃႈ။ ပေႃးဢမ်ႇပၼ်ၼႆ ၶဝ်တေႁႃတၢင်းၽိတ်းပေႃႈမႄႈၵူၼ်းထဝ်ႈ ဢၼ်ၵိုတ်းတီႈႁိူၼ်းၼၼ်ႉၶႃႈ။ လႆႈႁူႉဝႃႈ သင်ၵူၼ်းဢမ်ႇၵႂႃႇလႆႈၼႆ လႆႈထၢမ်းငိုၼ်းတီႈၶိင်းႁဵင်ၶဝ် 300,000 ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼေႃႈ။ ဢၼ်ၼႂ်းတွၼ်ႈၼႆႉၶႃႈၼေႃႈ မၼ်းပဵၼ်လိင်ႉၵၼ်ဝႆႉလႄႈၼႆၶႃႈ ၵေႃႈယွၼ်းၼႄဢဝ်ၶႅပ်းႁၢင်ႈၼႆႉ ၼႄပၼ်ပႃး ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ် ဢၼ်ပီႈၼွင်ႉၶႃႈလႆႈႁၼ်ၶႅပ်းႁၢင်ႈယူႇၼႆႉၵေႃႈ ပဵၼ်ၵူၼ်းဝၢၼ်ႈၶႃႈၼေႃႈ။ ၵေႃႈဢိင်ၼိူဝ် တီႈပိုၼ်ႉတီႈၼၼ်ႉၶႃႈ မၼ်းၵေႃႈပဵၼ်ပၢင်တိုၵ်းၼၼ်ႉၶႃႈၼႃႇၼေႃႈ။ ပၢင်တိုၵ်းတႄႉၵေႃႈ ပဵၼ်ပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉ PNO လႄႈတင်းၸုမ်း တပ်ႉၵႅတ်ႇၶႄၵူၼ်းမိူင်း PDF ၶဝ် ပဵၼ်ပၢင်တိုၵ်းၵၼ် ႁဵတ်းၸိူင်ႉၼႆႁႅဝ်ၵေႃႈ ၵူၼ်းဝၢၼ်ႈၼႆႉ လႆႈတႄႇပၢႆႈဢွၵ်ႇဝၢၼ်ႈမႃးၼႆႉ ၸဵမ်မိူဝ်ႈႁူဝ်လိူၼ်ထူၼ်ႈထီႉ 6 ပူၼ်ႉမႃးယဝ်ႉ ၸိူင်ႉၼႆၼၼ်ႉၶႃႈၼႃႇ။ တေႃႇထိုင်မိူဝ်ႈလဵဝ်ၵေႃႈ ဢမ်ႇပႆႇလႆႈၸၢင်ႈပွၵ်ႈႁေႃပွၵ်ႈႁိူၼ်းၶိုၼ်း သမ်ႉပဵၼ်ၶၢဝ်းႁိုဝ်ၶၢဝ်းၾူၼ်ၼႆၶႃႈၼေႃႈ။ တၢင်းယၢပ်ႇၽိုတ်ႇဢၼ်ဝႃႈၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ၶႃႈၼႃႇ။ ၵူၼ်းတီႈဢၼ်ယၢမ်ႈပၢႆႈဝႃႈ မီးတူဝ်ထူပ်းၼႆ ၶႅၼ်းတေႁူႉလီၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။